မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 21 လိူၼ်ဢွၵ်ႇထူဝ်ႇပႃႇ ပီ 2025 ၶႃႈၼႃႈ။ ၶၢဝ်းယၢမ်းၵၢင်ၶမ်ႈ 7 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇဢၼ်ဢၢၼ်ႇၶၢဝ်ႇ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇတူၺ်းၶႃႈၼႃႈ။ ၼႂ်းဝဵင်းလိူဝ်ႇၼႆႉၶႃႈ တေမီးႁူင်းႁႅမ်းလင်ၼိုင်ႈ တႅၵ်ႇၸၵ်းဝႆႉလႄႈ မၼ်းၶႂ်ႈၵူၼ်ႇပင်းယဝ်ႉၼႆလႄႈ လႆႈၵႂႃႇၸၢင်ႈ ၸုမ်းဢၼ်မႃးယႃႉလူႉလႅဝ်ပႅတ်ႈ ႁူင်းႁႅမ်းၼႆႉၼႆၶႃႈၼႃႈ။ ႁူင်းႁႅမ်းၼႆႉၵေႃႈ တႅၵ်ႇၸၵ်းယွၼ်ႉပိူဝ်ႈ ဢိင်ႇသၼ်ႇႁၢဝ်ႈႁႅင်း မိူဝ်ႈပူၼ်ႉမႃး လိူၼ်ထူၼ်ႈ 3 ၼၼ်ႉၼႆၶႃႈၼေႃႈ။ ၶဝ်မႃးယႃႉလူႉလႅဝ်ၼႆၵေႃႈ ႁၢမ်ႈပဵၼ်ၽေးၵိုင်ႉၵၢင်ႉႁေၵေႃႈ ၵူၼ်ႇတူၵ်းသႂ်ႇထႅင်ႈႁိူၼ်း ဢၼ်ၸပ်းဝႆႉႁိမ်းၶၢင်ႈႁူင်းႁႅမ်းၼၼ်ႉႁေ ႁဵတ်းႁႂ်ႈမီးၵူၼ်းၶမ်ဝႆႉၼိုင်ႈၵေႃႉၼႆၶႃႈၼေႃႈ ၼႂ်းႁိူၼ်းလင်ၼၼ်ႉ။ တေႃႇထိုင်ယၢမ်းတေႃႈလဵဝ်ၵေႃႈ ပႆႇၸွႆႈထႅမ်ဢွၵ်ႇမႃးလႆႈဝႃႈၼႆၶႃႈ။ ယဝ်ႉၵေႃႈ ၽႆးသမ်ႉသိုပ်ႇမႆႈၼႆၶႃႈၼႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇႁူဝ်ၼိုင်ႈ ဢၼ်ႁဝ်းၶႃႈတေလႆႈၾၢင်ႉၽေးၵိုင်ႉၵၢင်ႉ ဢမ်ႇဝႃႈႁိမ်းႁွမ်းမၼ်းၼႆႉ တေမီးမႃးလွင်ႈယႃႉလူႉလႅဝ်ႁိူၼ်းယေးသင်ၸိုင်ၸိုင်ၼႆၵေႃႈ ႁဝ်းၶႃႈတေလႆႈၾၢင်ႉၼႆၶႃႈၼေႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆၶႃႈၼႃႈ လိူၼ် 12 မႂ်ႇ 1 ၶမ်ႈၼႆႉ ၸုမ်းဢၢင်းသႃးၶဝ် မၵ်းမၼ်ႈဝႃႈပဵၼ် ဝၼ်းၸိူဝ်ႉၸၢတ်ႈၶဝ်ၼႆသေ ၸတ်းႁဵတ်းပၢင်ပွႆးၵႂႃႇ တီႈၼႂ်းၸႄႈဝဵင်းယွင်ႁူၺ်ႈၼႆၶႃႈၼေႃႈ။ ၼႂ်းပၢင်ပွႆး ဝၼ်းၸိူဝ်ႉၸၢတ်ႈဢၢင်းသႃး တဵမ်ထူၼ်ႈ 10 ပီ ဝၼ်းမိူဝ်ႈၼႆႉၼႆႉ တေမီးၸုမ်း PNFC ၶဝ် ၶိုၼ်ႈႁွတ်ႈသေၵေႃႈ လၢတ်ႈဝႃႈ ႁႂ်ႈၸၢဝ်းၶိူဝ်းပဢူဝ်း လႄႈ ၸၢဝ်းၶိူဝ်းဢၢင်းသႃး ထုၵ်ႇမေႃၶေႃႈၵႂၢမ်းၵၼ်ၵႂႃႇ ႁႂ်ႈပေႃးပဵၼ်တီႈၸွႆႈထႅမ်ၵၼ်ၵႂႃႇမိူဝ်းၼႃႈၼႆၼၼ်ႉ ၸုမ်းၶဝ်လႆႈလၢတ်ႈလႆႈႁဵတ်းသၢင်ႈဝႆႉၼင်ႇၼႆၼႆၶႃႈၼႃႈ။ ၼႆႉၵေႃႈပဵၼ်ၶၢဝ်ႇဢၼ်လီသူၼ်ၸႂ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢၼ်ၸၢဝ်းၶိူဝ်းဢွၼ်ႇ ဢၼ်မီးၼႂ်းမိူင်းတႆးပွတ်းၸၢၼ်းၶဝ် ၶဝ်ႈႁႃၵၼ်ၸိူင်ႉႁိုဝ်ၼႆလႄႈၶႃႈ လႆႈဢဝ်မႃးလူပၼ်ပီႈၼွင်ႉၶဝ်ၵႂႃႇၶႃႈၼႃႈ။ ယဝ်ႉၵေႃႈ ၶၢဝ်ႇဢၼ်လီသူၼ်ၸႂ်တႄႉၵေႃႈ တေမီးထႅင်ႈၼႂ်းဝၼ်းမိူဝ်ႈၼႆႉ ၽွင်းယၢမ်းဝၢႆးဝၼ်း 2 မူင်းပၢႆ 58 မိတ်ႉ ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇဝဵင်းမိူင်းၵုတ်ႈ ဢၼ်ပဵၼ်ပွတ်းၽၢႆႇဢွၵ်ႇဝႃႈၼႆၶႃႈၼႃႈ။ တေမီးႁိမ်း တေတူၵ်းၵႂႃႇသွင်လုၵ်ႈၼႆၶႃႈၼေႃႈ။ 250 ပွင်ႇ သွင်လုၵ်ႈၶႃႈၼႃႈ။ လုၵ်ႈၼိုင်ႈၼႆႉ တူၵ်းၵႂႃႇႁိမ်းပၢင်လဵၼ်ႈမၢၵ်ႇၼင်ၼႆၶႃႈၼႃႈ ပေႃႇလုင်းၵိၼ်းၼႆၶႃႈၼေႃႈ။ တိူဝ်ႉၺႃးလုၵ်ႈဢွၼ်ႇသၢမ်ၵေႃႉ တိုၵ်ႉပိတ်ႉမၢၵ်ႇၼင်လဵၼ်ႈယူႇ လူႉတၢႆထင်တီႈဝႃႈၼႆၶႃႈ။ ထႅင်ႈလုၵ်ႈၼိုင်ႈသမ်ႉ တူၵ်းသႂ်ႇႁိမ်းၽြႃးႁႃႈသူႇၼႆၶႃႈၼႃႈ။ ႁိမ်းၼၼ်ႉတႄႉၵေႃႈ ႁဝ်းၶႃႈပႆႇလႆႈႁူႉႁူဝ်ယွႆႈမၼ်း ၵူၺ်းၵႃႈဝႃႈ ဢၼ်လႆႈႁူႉဝႆႉတႄႉၵေႃႈ ႁၢဝ်ႈႁႅင်းၼႆၶႃႈၼႃႈ တိူဝ်ႉၺႃးၵူၼ်းတင်းၼမ်ဝႃႈၼႆၶႃႈ။ တေတိူဝ်ႉမွၵ်ႈၵႃႈႁိုဝ် လွင်ႈလူႉသုမ်းမီးၸိူင်ႉႁိုဝ်တႄႉၵေႃႈ ၶၢဝ်ႇပႆႇဢွၵ်ႇမႃး။ ၼႂ်းဝူင်ႈဝၢင်းၼႆႉလႄႈ ႁဝ်းသင်ၸိူဝ်ႉႁဝ်းၶႃႈၾၢင်ႉတူၺ်း ႁဝ်းၶႃႈတေလႆႈႁၼ် ၼႃႈတီႈ TNLA ၵုမ်းၵမ်ဝႆႉယၢမ်းတေႃႈလဵဝ်ၼႆႉ ထုၵ်ႇၺႃး မၢၵ်ႇပွႆႇသႂ်ႇၵူႈမိုဝ်ႉၵူႈဝၼ်း ၼိုင်ႈဝၼ်းသွင်သၢမ်တီႈၼႆၶႃႈၼေႃႈ။ ၼႆႉၵေႃႈပဵၼ်ၵႂႃႇၼႂ်းဝဵင်းမိူင်းၵုတ်ႈ မိူဝ်ႈၵႆႈဝၢႆးဝၼ်းၼႆႉၵူၺ်းၼႆၶႃႈၼႃႈ။ ယွၼ်းႁႂ်ႈပီႈၼွင်ႉၶဝ် ဢၼ်ယူႇၼႂ်းၼႃႈတီႈ TNLA ၵုမ်းၵမ်ၸိူဝ်းၼႆႉ ၾၢင်ႉတူဝ်လီလီ။ သင်ၸိူဝ်ႉဝႃႈလႆႈငိၼ်းသဵင်ႁိူဝ်းမိၼ်မႃးၵူၺ်းၼႆၵေႃႈ ႁႂ်ႈမေႃႁႃတီႈလွတ်ႈၽေးၼိုင်ႈၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇ ထႅင်ႈႁူဝ်ၼိုင်ႈၶႃႈ ၶၢဝ်ႇမႄႈၶွင်ၸုမ်းၸႃႇၽႅၼ်ႇ ဢၼ်မီးတၢင်းပွတ်းတွၼ်ႈႁူဝ်ပူင်း မိူင်းပဵင်း မိူင်းတႆးပွတ်းၸၢၼ်းၸိူဝ်းၼႆႉ ၶၢႆႉလၢႆႈၵႂႃႇယူႇတၢင်းဝဵင်းလွၵ်ႉၸွၵ်ႇ ဢဵၼ်ႁႅင်းၼပ်ႉႁူဝ်ႁဵင်ဝႃႈၼႆၶႃႈ။ မၼ်းပဵၼ်ၸုမ်းၸႃႇၽႅၼ်ႇ ဢၼ်ၶႄႇၶဝ်မႃးတင်ႈဝႆႉဝႃႈၼႆၶႃႈၼႃႈ။ ၼႆႉၵေႃႈႁဝ်းၶႃႈ တေလႆႈၾၢင်ႉပီႈၼွင်ႉၼႂ်းပိုၼ်ႉတီႈ တေလႆႈတူၺ်းထိုင်လုၵ်ႈဢွၼ်ႇႁဝ်း ၸိူင်ႉႁိုဝ်ၼင်ႇႁိုဝ် တေဢမ်ႇၵႂႃႇပဵၼ် ၶီႈၶႃႈၼႂ်းၵၢၼ် ဢၼ်ယွၵ်ႇလႅင်ပိူၼ်ႈထႅင်ႈ ဢမ်ႇၼၼ် ၼႂ်းၵၢၼ်တေႃႇလွင်းၸိူဝ်းၼႆႉၼႆၶႃႈၼေႃႈ။ ယၢမ်းတေႃႈလဵဝ် ၸုမ်းၸိူဝ်းၼႆႉ လုၵ်ႉတၢင်းႁူဝ်ပူင်း မိူင်းပဵင်းၸိူဝ်းၼႆႉ ၶၢႆႉၵႂႃႇၸူးၼႂ်းဝဵင်းလွၵ်ႉၸွၵ်ႇ မိူင်းတႆးပွတ်းၸၢၼ်းမိူၼ်ၵၼ် ဢၼ်မီးတၢင်းၼႂ်းထုင်ႉၼွင်လူင် ဝၢၼ်ႈပၢင်ႁႆး တီႈမူၺ်ႇတေႃႇၸိူဝ်းၼႆႉဝႃႈၼႆၶႃႈ။ ၼႆႉၵေႃႈ ပီႈၼွင်ႉႁဝ်းၶဝ် သင်ၸိူဝ်ႉဝႃႈ မီးပီႈၼွင်ႉၽူႈတိတ်းတၢမ်းၶႃႈ ယူႇတၢင်းဝဵင်းလွၵ်ႉၸွၵ်ႇၼႆၵေႃႈ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ ဢၼ်ပီႈၼွင်ႉၶဝ်တေလႆႈၾၢင်ႉၶႃႈၼႃႈ။ ႁဵတ်းၼႆ ၸုမ်းၵျႃႉၽျၢၼ်ႉၸိူဝ်းၼႆႉ ၶဝ်ၵႂႃႇပၵ်းသဝ်းတီႈလႂ်ၼႆၵေႃႈ မၼ်းတေမႃးၸွမ်းၽွၼ်းယွၼ်ႈမၼ်း တင်းၼမ်တင်းလၢႆၼၼ်ႉၶႃႈၼႃႈ။ ၼႆႉၵေႃႈ ယွၼ်းပၼ်ၾၢင်ႉထႅင်ႈႁူဝ်ၼိုင်ႈၶႃႈ။ ၼႂ်းၶၢဝ်ႇမႄႈၶွင်ၼႆႉၵေႃႈ တႅမ်ႈဝႆႉဝႃႈ ဢၼ်ဢဝ်ပၼ်လွင်ႈႁူမ်ႇလူမ်ႈၶဝ်တႄႉၵေႃႈ ပဵၼ်တပ်ႉသိုၵ်းၸိုင်ႈတႆး SSPP/SSA ပႃႇတီႇမႂ်ႇသုင်ၸိုင်ႈတႆး ဝႃႈၼႆၶႃႈၼႃႈ။ ဢၼ်ၼႆႉတႄႉၵေႃႈ ၸႂ်ႈဢမ်ႇၸႂ်ႈတႄႉၵေႃႈ ႁဝ်းၶႃႈဢမ်ႇႁူႉ ၵူၺ်းၵႃႈ ႁဝ်းၶႃႈတေလႆႈႁူႉလူင်ႈၼႃႈဝႆႉဝႃႈ မၼ်းမႃးၸွမ်းၽွၼ်းယွၼ်ႈ ဢၼ်တေၸၢင်ႈပဵၼ်ၽေးတေႃႇလုၵ်ႈလၢၼ်ႁဝ်းၵႂႃႇမိူဝ်းၼႃႈ ၸိူဝ်းၼၼ်ႉၼႆၶႃႈၼႃႈ။ ၶၢဝ်ႇၶႃႈတႄႉၵေႃႈ မၼ်းၵေႃႈတေမီးမွၵ်ႈၼႆႉၵူၺ်းၶႃႈၼေႃႈ။ ဢၼ်ၶိုပ်ႈၼႃႈဢၼ် ယဝ်ႉၵေႃႈ ဝဵင်းသီႇပေႃႉၶႃႈၼႃႈ ဝၼ်းမိူဝ်ႈၼႆႉ ၽၢႆႇလူင်ပွင်ၸိုင်ႈၶဝ် ၽၢႆႇၶၢပ်ႈၵၢၼ်ၶုၼ်ပၢႆးပိင်ႇၺႃႇၶဝ် တႄႇႁပ်ႉသဵၼ်ႈၸိုဝ်ႈသဵၼ်ႈမၢႆ လုၵ်ႈႁဵၼ်းဢၼ်ၶႂ်ႈၶိုၼ်ႈႁဵၼ်းၼေႃႈ ဝႃႈၼႆၶႃႈၼႃႈ။ တႄႇဢဝ်ဢသၢၵ်ႈ 5 ၶူပ်ႇၵႂႃႇ ဢၢပ်ႈလႆႈၵူႈၸၼ်ႉၸၼ်ႉ ဝႃႈၼႆၶႃႈ။ ယိၼ်းလီယိၼ်းၸူမ်းႁပ်ႉတွၼ်ႈပီႈၼွင်ႉၵူႈတီႈ ဝႃႈၼႆၶႃႈၼႃႈ။ ဢမ်ႇဝႃႈလုၵ်ႈႁူင်းႁဵၼ်းလႂ် ၶၢႆႉမႃးၵေႃႈ ႁပ်ႉမူတ်းမူတ်း ဝႃႈၼႆၶႃႈ။ လုၵ်ႈဢွၼ်ႇ 5 ၶူပ်ႇၼႆႉ တေပၼ်ၶိုၼ်ႈ KG ၼႆၶႃႈၼေႃႈ၊ ၸၼ်ႉ KG ၼႆၶႃႈ။ ပေႃးဝႃႈ 6 ပီတဵမ်ယဝ်ႉၼႆ တေလႆႈ ၶိုၼ်ႈၸၼ်ႉၼိုင်ႈၶႃႈၼႃႇ Grade 1 ၵႂႃႇၸိူင်ႉၼႆ။ ၽၢႆႇလူင်ပွင်ၸိုင်ႈၵေႃႈ တေဢွၵ်ႇၸွႆႈထႅမ်ပၼ် ပပ်ႉၵမ်ၸိုမ်း ဢၼ်ပဵၼ်ၶိူင်ႈၸႂ်ႉၼႂ်းၵၢၼ်သွၼ်ၵၢၼ်ႁဵၼ်းၵႂႃႇၸိူင်ႉၼႆ ဝႃႈၼႆၶႃႈ။ ယဝ်ႉၵေႃႈ သဵၼ်ႈတၢင်းသၢႆတၢင်း ဢၼ်မီးၼႂ်းၵႄႈဝဵင်းလႃႈသဵဝ်ႈ လႄႈ ဝဵင်းလိူဝ်ႇ ပျီႇထွင်ႇသု လၢၼ်ႉမႃႉၸီးၼၼ်ႉၵေႃႈ ပိုတ်ႇပၼ်ၶိုၼ်းယဝ်ႉ ဝႃႈၼႆၶႃႈၼေႃႈ။ ၵႂႃႇမႃးလႆႈလီယဝ်ႉ ၵူၺ်းၵႃႈဝႃႈ ၵဵတ်ႉလၢၼ်ႇတင်ႈဝႆႉၼမ်ၼႃႇလႄႈ ဢၼ်ၼႆႉၵေႃႈ ပဵၼ်ၶေႃႈၼိုင်ႈ ပီႈၼွင်ႉႁဝ်းတေလႆႈၾၢင်ႉ သင်ၸိူဝ်ႉဝႃႈ ဢွၵ်ႇတႃႈဢွၵ်ႇတၢင်း ဝူင်ႈဝၢင်းၼႆႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵဵတ်ႉလၢၼ်ႇၼႂ်းၵႄႈဝဵင်းလႃႈသဵဝ်ႈ လႄႈ ဝဵင်းလိူဝ်ႇ ဢၼ်တင်ႈဝႆႉၼႆႉ မီးယူႇမွၵ်ႈ 27 ၵဵတ်ႉၼႆ ဝႃႈၼႆၶႃႈ။ မိူၼ်ၸိူင်ႉၼင်ႇ ဝဵင်းၼွင်ၶဵဝ်ၼႆႉ တၢင်းဢၼ်ၶဝ်ႈမၼ်း သွင်ၵဵတ်ႉ ဢၼ်ဢွၵ်ႇသွင်ၵဵတ်ႉ ၵူၺ်းၵေႃႈ ပေႃးပဵၼ်သီႇၵဵတ်ႉၵၼ်ၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉႁဝ်းၶဝ် သင်ၸိူဝ်ႉဝႃႈ တေဢွၵ်ႇတၢင်းၼႆၵေႃႈ လွင်ႈႁူမ်ႇလူမ်ႈလႄႈသင် ၶေႃႈမုၼ်းသုၼ်ႇတူဝ်ႁဝ်းၸိူဝ်းၼႆႉလႄႈသင် ဢမ်ႇဝႃႈမၢႆၾၢင် ဝႃႈၵပ်းတူဝ် သမၢတ်ႉၵၢတ်ႉ ႁႂ်ႈႁၢင်ႈႁႅၼ်းဝႆႉတဵမ်ထူၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈ ဢၼ်ၶႂ်ႈမႃးပၼ်ၾၢင်ႉၶႃႈၼႃႇ။ ၵဵတ်ႉလၢၼ်ႇတႄႉ ၼမ်ပေႉၸႂ်ဝႃႈၼႆၶႃႈၼေႃႈ။ ႁူမ်ႈဝႃႈ သဵၼ်ႈတၢင်းသၢႆတၢင်းၼႆႉ မၼ်းဝႆး မၼ်းသိုဝ်ႈၶိုၼ်းမိူၼ်ၵဝ်ႇဝႃႈၼႆၵေႃႈ ဢၼ်ၽွၼ်းယွၼ်ႉမၼ်းမီးမႃးထႅင်ႈၼႃႇၼႃႇ။ မၼ်းတိုၵ်ႉပဵၼ်ၶၢဝ်း တေလႆႈဝႃႈ မိူင်းပႆႇၼိမ်ယဵၼ်လီ မိူင်းပႆႇၵတ်းယဵၼ်လႄႈ တႃႇလွင်ႈႁူမ်ႇလူမ်ႈႁဝ်းၼႆႉၵေႃႈ ၶႅၼ်းတေႃႈဝူၼ်ႉၾၢင်ႉပႃးၽွင်ႈၼႃႇ ယႃႇပေဢွၵ်ႇတၢင်းၵၢင်ၶမ်ႈၵၢင်ၶိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ဢၼ်ၶႂ်ႈမႃးမွၵ်ႇလၢတ်ႈထိုင်ပီႈၼွင်ႉၶဝ်ၶႃႈ။ သင်ၸိူဝ်ႉဝႃႈ ဢမ်ႇမႃးလုမ်းလုမ်းၼႆၵေႃႈ သမ်ႉၵူဝ်မွင်းပႂ်ႉလႄႈ လႆႈမႃးတၢင်ႇပၼ်ၶႃႈၼႃႇ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ၼႂ်းဝၼ်းမိူဝ်ႈၽုၵ်ႈမႃးၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။